ၵမ်းၼႆႉ ၶႄႇၼႆႉၵေႃႈ တေဢမ်ႇၸၢင်ႈဝႃႈႁိုဝ်ၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ဢီႇရၢၼ်းၼႆႉၵေႃႈ မိူဝ်ႈလဵဝ်ၼႆႉ ၶႄႇတေဢုပ်ႇဝႃႈႁိုဝ် ၵွၼ်ႇတီႈ တေႃးၼႄးထရမ်ႉ ပရထႃးၼႃးထိပေႃးတီး တေႃးၼႄးထရမ်ႉ တေမႃးႁူပ်ႉထူပ်းၺႃး သီႇၸိၼ်ႉၽိင်ၼႆႉ ဢၼ်ပဵၼ် ဢႃႇပၢတ်ႉ ဢႃႇရၢတ်ႉၶျီး ၽွင်းတၢင်ၼွၵ်ႈမိူင်းၶွင်ဢီႇရၢၼ်းၼႆႉ မႃးႁူပ်ႉထူပ်းၺႃး ဝၢင်ယီႉ ဢွၼ်တၢင်းယဝ်ႉၶႃႈၼေႃႈ။ မႃးႁူပ်ႉထူပ်းၺႃး ဝၢင်ယီႉ မိူဝ်းၵႂႃႇ ၸိူင်ႉမႃးၵေႃႈယဝ်ႉ ဝၢင်ယီႉ ၶႂ်ႈလႆႈသင် ၶႄႇလႄႈတင်းဢီႇရၢၼ်းၶဝ် ၶႂ်ႈလႆႈသင်ၸိူင်ႉႁိုဝ် ၶဝ်ဢုပ်ႇၵၼ်တီႈသင်ဝႆႉ မၼ်းၵေႃႈ ၶဝ်သွင်ၵေႃႉလႆႈႁူႉၵႂၢမ်းတွပ်ႇဝႆႉဢေႃႈၶႃႈၼေႃႈ။ ပေႃးဝႃႈ တေႃးၼႄးထရမ်ႉ မႃးထူပ်း သီႇၸိၼ်ႉၽိင်ၼႆႉ တေႃးၼႄးထရမ်ႉ တေမႃးဝႃႈသင်ဝႃႈသင် တေမႃးယွၼ်းၸိူင်ႉႁိုဝ် ႁဝ်းတေပၼ်လႆႈၵႃႈႁိုဝ် ၼႆၵေႃႈ ၶဝ်ၵေႃႈတေဝၢင်းၽႅၼ်ဝႆႉလူင်ႈၼႃႈၼႃႇၶႃႈၼေႃႈ။ ပွင်ႇဝႃႈ ဢႃႇပၢတ်ႉ ဢႃႇရၢတ်ႉၶျီး ၵႂႃႇထၢၼ်ႈတၢင်းၼႆႉ မၼ်းၸင်ႇဝႃႈ တတ်းၼႃႈ တေႃးၼႄးထရမ်ႉ ပႅတ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ တၢင်ႇၽၢႆႇတၢင်ႇ ပႆႇၸၢင်ႈယိုဝ်းၵၼ်ၼေႃႈ။ ဢမေႇရိၵၢၼ်ႇၵေႃႈ ပႆႇၸၢင်ႈယိုဝ်းဢီႇရၢၼ်း၊ ဢီႇရၢၼ်းၵေႃႈ ပႆႇၸၢင်ႈယိုဝ်းဢမေႇရိၵၢၼ်ႇၼေႃႈ။ ၼၼ်ႉတႄႉၵေႃႈ ၶိုၼ်ႈယူႇတီႈဝႃႈ လင်ဝၼ်းထီႉ 16 ၼႆႉ တေႁူႉၸႅင်ႈလႅင်းၼေႃႈ။ ဝၼ်းထီႉ 15 ၼႆႉ ပဵၼ်ဝၼ်းလိုၼ်းသုတ်း။ ၼၼ်ႉၵေႃႈ ဝၼ်းထီႉ 15 ၶိုၼ်းဝၼ်းထီႉ 15 ၼၼ်ႉ တေႃးၼႄးထရမ်ႉ တေၼွၼ်းယူႇတီႈမိူင်းၶႄႇယူႇႁႃႉ၊ ၼၼ်ႉၵေႃႈ တေၶိုၼ်းပွၵ်ႈမႃးမိူင်းဢမေႇရိၵၢၼ်ႇမၼ်းႁႃႉ ၸင်ႇဝႃႈၶႃႈၼေႃႈ။ ၼၼ်ႉၵေႃႈ မၼ်းမီးၶၢဝ်းယၢမ်းဝႆႉ 2 ဝၼ်းၼႃႇ။ ၶဝ်ပၼ်ၶၢဝ်းယၢမ်းမၼ်း 2 ဝၼ်း။ ဝၼ်းထီႉ 13 ၼႆႉ ပဵၼ်ဝၼ်းတီႈမၼ်းၵႂႃႇ တိုၵ်ႉၵႂႃႇႁွတ်ႈၼႃႇ တိုၵ်ႉၵႂႃႇႁွတ်ႈ။ ဝၼ်းထီႉ 14 မႃးၵေႃႈ တေဢုပ်ႇၵၼ်၊ ဝၼ်းထီႉ 15 မႃးၵေႃႈ တေဢုပ်ႇၵၼ်။ ၼၼ်ႉၵေႃႈ ပေႃး 15 ယဝ်ႉ တေၶိုၼ်းပွၵ်ႈမႃးၼႆႉ ပေႃးဝႃႈၶဝ်ဢုပ်ႇၵၼ်ယဝ်ႉ ၼၼ်ႉၵေႃႈ ပွၵ်ႈမႃးလႄႈၵေႃႈ တေႃးၼႄးထရမ်ႉၼႆႉ မၼ်းၵေႃႈ တိုၼ်းမႃးပိုၼ်ၽၢဝ်ႇၵမ်းလဵဝ်ၼၼ်ႉၶႃႈၼေႃႈ။ တိုၼ်းမႃးပိုၼ်ၽၢဝ်ႇဝႃႈ ဢုပ်ႇၵၼ်လႆႈဢီႈသင်ဢီႈသင်ၸိူင်ႉႁိုဝ် တင်းၶႄႇလႄႈတင်းဢမေႇရိၵၢၼ်ႇၼေႃႈ။ ဢၼ်ၼၼ်ႉၼႆႉၵေႃႈ ႁဝ်းတေလႆႈတူၺ်းထႅင်ႈတၢင်းၼႃႈ ပၢင်တိုၵ်းမၼ်းတေၵိူတ်ႇၶိုၼ်ႈလႆႈၸိူင်ႉႁိုဝ်။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈဝႃႈ ၼႂ်းၶၢဝ်းယၢမ်းဢၼ်တီႈဢမေႇရိၵၢၼ်ႇလႄႈၶႄႇ ၵႂႃႇႁူပ်ႉထူပ်းၵၼ်ယူႇၼၼ်ႉၼႆႉ ဢၼ်ပဵၼ်ဢီႇရၢၼ်းလႄႈတင်း UAE ၼႆႉ မၼ်းတိုၵ်းတိုၵ်းၵၼ်ၶႃႈၼေႃႈ။ တႄႉတႄႉၼႆႉ UAE ၼႆႉ မိူဝ်ႈတၢင်းၼႆႉ UAE ၼႆႉ မၼ်းယွမ်းတိုၵ်းဢီႇရၢၼ်း။ ၵူၺ်းၵႃႈ ဢီႇရၢၼ်းၼႆႉ မၼ်းယိုဝ်းသႂ်ႇၼႂ်းမိူင်းမၼ်းတိၵ်းတိၵ်းၼေႃႈ၊ ယိုဝ်းသႂ်ႇၼႂ်းမိူင်း UAE။ တႄႇဝႃႈ UAE ၵေႃႈ ဝၼ်းမိူဝ်ႈၼႆႉ ၸင်ႇလႆႈသင်ႇ ဢဝ်ၶိူင်ႈမိၼ်ၼႆႉ ၶဝ်ႈမႃးတိုၵ်းတီႈဢီႇရၢၼ်းၶႃႈၼေႃႈ။ ဢၼ်ၼၼ်ႉၵေႃႈ ဢီႇရၢၼ်းၵေႃႈ ပႆႇတွပ်ႇႁႅင်းတႄႉတႄႉၼင်ႇၵဝ်ႇ။ ၵူၺ်းၵႃႈဝႃႈ UAE ၵေႃႈ မႃးမၢင်ႇၵႂႃႇ ႁႂ်ႈတွၼ်ႈတႃႇၼႆႉၶိုၼ်း၊ မိူဝ်ႈလဵဝ်ၼႆႉၵေႃႈ တိုၵ်ႉၶိုၼ်းယဵၼ်ၶိုၼ်း။ ဢၼ်ၼၼ်ႉတႄႉၵေႃႈ တေပဵၼ်မိူဝ်ႈဝႃးၶႃႈၼေႃႈ တီႈဢၼ် UAE ဢဝ်ႁႅင်းသိုၵ်းၶဝ်ႈမႃးတိုၵ်း ၼႂ်းမိူင်းဢီႇရၢၼ်းၼႆႉ ပဵၼ်ပွၵ်ႈဢၼၢင်းသုတ်းၶႃႈၼေႃႈ။ ဢဝ်ၶိူင်ႈမိၼ်ၶဝ်ႈမႃးတိုၵ်း တီႈၼႂ်းမိူင်းဢီႇရၢၼ်း။ ဢီႇရၢၼ်းၵေႃႈ ပႆႇၸၢင်ႈတွပ်ႇတူဝ်ႈ ပႆႇၸၢင်ႈတွပ်ႇတႅၼ်း တီႈဝႃႈဝႃႈၸိူင်ႉၼၼ်ၶႃႈ။ ယွၼ်ႉဝႃႈၼႆ UAE ၼႆႉ တၢင်းၼိုင်ႈႁဵတ်းၵေႃႉၸမ်ၸႂ်တင်းဢမေႇရိၵၢၼ်ႇ၊ ထႅင်ႈတၢင်းၼိုင်ႈႁဵတ်းၵေႃႉဢိတ်ႇသရေး၊ ထႅင်ႈတၢင်းၼိုင်ႈႁဵတ်းၵေႃႉၶႄႇ၊ ထႅင်ႈတၢင်းၼိုင်ႈၼႆႉ မီးသႃႇဢူႇ။ UAE ၼႆႉ မၼ်းၵေႃႈ ၵွင်ႉၵၢႆႇဝႆႉၵူႈၽၢႆႇၼၼ်ႉၶႃႈၼေႃႈ။ ၵေႃႈ ပေႃးဝႃႈ ဢီႇရၢၼ်းၼႆႉ တေထုပ်ႉမၼ်းႁႅင်းႁႅင်း တၢင်းၵၢင်ႁၢဝ်ၼႆႉ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ မၼ်းၸၢင်ႈမိၼ်လႆႈတႄႉတႄႉၼေႃႈ။ ပေႃးမိၼ်ၶိုၼ်ႈမႃးပုပ်ႉ ၺႃးဢိတ်ႇသရေးၶဝ် ၺႃးဢမေႇရိၵၢၼ်ႇၶဝ် သွႆပႅတ်ႈ။ ယွၼ်ႉၼၼ်လႄႈ တွင်းဝႃႈ ဢီႇရၢၼ်းၼႆႉ မီးၶိူင်ႈမိၼ်ၵေႃႈ မိူၼ်ပုတ်းလဵၵ်းဢၼ်ၼိုင်ႈ တမ်းဝႆႉၵေႃႈ ဢမ်ႇၸၢင်ႈဢဝ်မႃးၸႂ်ႉၼႂ်းၵၢၼ်တေႃႇသူႈၵၢၼ်တိုၵ်းၵၼ်ၶႃႈၼေႃႈ။ တွင်းဝႃႈ မိူဝ်ႈလဵဝ်ၼႆႉ UAE ၸႂ်ႉ မၼ်းတိုၵ်ႉမီးၶိူင်ႈမိၼ်ဢမေႇရိၵၢၼ်ႇဝႆႉၼေႃႈ F-15 F-35 ၶႃႈၼေႃႈ။ ၼႂ်း UAE ၼႆႉ မၼ်းတေမီးဝႆႉ F-35 လၢႆလၢႆဢၼ် ၵေႃႈမႃးမၢင်ႇမိူဝ်းၵႂႃႇၶႃႈၼေႃႈ၊ မႃးမၢင်ႇမိူဝ်းၵႂႃႇ။ မၼ်းၸင်ႇဝႃႈ တွပ်ႇတႅၼ်းၵၼ်တူၺ်းၼၼ်ႉၶႃႈၼေႃႈ။ မၼ်းၸင်ႇ ဢီႇရၢၼ်းၼႆႉ ယိုဝ်းသႂ်ႇၼႂ်းမိူင်း UAE ၼႆႉ ၼမ်ႁႅင်းၼၼ်ႉၶႃႈၼေႃႈ။ ၵမ်းၼႆႉ UAE ၵေႃႈ ဢဝ်ႁႅင်းသိုၵ်းၼႆႉ ၶဝ်ႈမႃးတိုၵ်းၼႂ်းမိူင်းဢီႇရၢၼ်းၼႃႇ။ ၵေႃႈဢမ်ႇၸႂ်ႈဝႃႈတိုၵ်း ဢမ်ႇၸႂ်ႈဝႃႈၶၢဝ်းယၢမ်းႁိုင်ၶႃႈၼေႃႈ။ ၶၢဝ်းယၢမ်းပွတ်းပွတ်းၼႆႉၵေႃႈ ယွၼ်ႉပိူဝ်ႈဢီႇရၢၼ်းၼႆႉ ဢမ်ႇတွပ်ႇၶိုၼ်းတႄႉတႄႉ ၵေႃႈႁဵတ်းႁႂ်ႈ UAE ၼႆႉၵေႃႈ လႆႈပွင်ႇဝႃႈ လႆႈၵႄႈၶႅၼ်းၼေႃႈ လႆႈတွပ်ႇတႅၼ်းၼေႃႈ။ ႁဵတ်းႁႂ်ႈ UAE ၵေႃႈ မိူဝ်းယဵၼ်ၵႂႃႇၶႃႈၼေႃႈ။ တႄႇဝႃႈ တီႈၼႆႈတႄႉ ႁဝ်းတေလႆႈဝႆႉတူၺ်းဝႃႈ ပေႃးဝႃႈ ဢမေႇရိၵၢၼ်ႇမႃးပွၵ်ႈၵမ်းၼႆႉ လႄႈတင်းၶႄႇ လႄႈတင်းဢမေႇရိၵၢၼ်ႇၼႆႉ ဢမ်ႇတူၵ်းလူင်းသင်ၵၼ်လႆႈ ၵမ်းၼႆႉ ၶႄႇၵေႃႈ ဢမ်ႇႁၢမ်ႈဢီႇရၢၼ်းလႆႈ လွင်ႈၵိုတ်းပၢင်တိုၵ်းၵေႃႈလီ လွင်ႈပိုတ်ႇပၢင်လၢႆႇႁေႃးမုတ်ႉၵေႃႈလီၼႆႉ ပေႃးၶႄႇၼႆႉ ဢမ်ႇၸီႉသင်ႇဢီႇရၢၼ်းလႆႈၼႆႉ ပွင်ႇဝႃႈ ပၢင်တိုၵ်းၼႆႉ မၼ်းတိုၼ်းတေယႂ်ႇထႅင်ႈၵမ်းၼိုင်ႈၶႃႈၼေႃႈ တေယႂ်ႇ ပေႃးဝႃႈမၼ်းပဵၼ်ပၢင်တိုၵ်း ပွၵ်ႈၵမ်းၼႆႉ ဢိတ်ႇသရေးလႄႈဝႃႈ တေႁဵတ်းႁႂ်ႈမၼ်းလူႉယႂ်ႇသုမ်းၼမ်လူၺ်ႈၼႆ ဢိတ်ႇသရေးၼႆႉ ႁၢင်ႈႁႅၼ်းပႂ်ႉၼၼ်ႉၶႃႈၼေႃႈ။ တေပႃးဝႆႉ UAE ၶႃႈၼေႃႈ ပၢင်တိုၵ်းထႅင်ႈၵမ်းၼိုင်ႈၼႆႉ သင်ၸိူဝ်ႉဝႃႈမၼ်းၵိူတ်ႇၶိုၼ်ႈၼေႃႈ ပေႃးဝႃႈ သီႇၸိၼ်ႈၽိင်လႄႈ တေႃးၼႄးထရမ်ႉၼႆႉ ဢုပ်ႇၵၼ်ယဝ်ႉ ယဝ်ႉယဝ်ႉ ဢမ်ႇတူၵ်းလူင်းသင်ၵၼ်လႆႈ လွင်ႈဢီႇရၢၼ်းၼႆႉ ပွင်ႇဝႃႈ ဢမေႇရိၵႃႇၼႆႉ တေၶိုၼ်းမႃးသိုပ်ႇပဵၼ်ပၢင်တိုၵ်းတေႃႇဢီႇရၢၼ်းၼႆႉၵမ်းၼိုင်ႈ။ ၵမ်းၼႆႉ ဢိတ်ႇသရေးၼၼ်ႉ ႁၢင်ႈႁႅၼ်းပႂ်ႉဝႃႈၼေႃႈ၊ ဢိတ်ႇသရေးၼႆႉ ႁၢင်ႈႁႅၼ်းပႂ်ႉမူတ်းဢႃႈ။ မၼ်းၸင်ႇ မိူဝ်ႈလဵဝ်ၼႆႉ ၶိူင်ႈမိၼ်ၼႆႉ ၶိူင်ႈမိၼ်ၼႆႉ ขีปนาวุธၼႆႉ ၸိူဝ်းၼၼ်ႉ ဢိတ်ႇသရေးၼႆႉ ႁၢင်ႈႁႅၼ်းပႂ်ႉမူတ်း။ ၵမ်းၼႆႉ မိူၼ်ၸိူင်ႉၼင်ႇ UAE ၶဝ်ၸိူဝ်းၼႆႉၵေႃႈ ႁၢင်ႈႁႅၼ်းသိုၵ်းပႂ်ႉ တႃႇတေတိုၵ်းဢီႇရၢၼ်းၼၼ်ႉၶႃႈၼေႃႈ။ ပွင်ႇဝႃႈ ဢီႇရၢၼ်းၼႆႉ မိူဝ်ႈလဵဝ်ၼႆႉ ပေႃးဝႃႈမၼ်းထွမ်ႇၶႄႇ ပေႃးၶႄႇၼႆႉ မႃးၶျွတ်ႉမၼ်းၼႆ ပွင်ႇဝႃႈ ဢီႇရၢၼ်းၼႆႉ တေၸဵပ်းႁႅင်းတႄႉတႄႉ ဢၼ်တေၵိူတ်ႇၶိုၼ်ႈတၢင်းၼႃႈၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၶိုၼ်ႈယူႇတီႈဝႃႈ ဢသၢၵ်ႈၶွင်ဢီႇရၢၼ်းၼေႃႈ ၼႂ်းၵၢၼ်တေႃႇသူႈ ၵၢၼ်သိုၵ်းပွၵ်ႈၵမ်းၼႆႉ သင်ၸိူဝ်ႉဝႃႈ ၶႄႇလၢတ်ႈယူႇလႄႈ မၼ်းထွမ်ႇ ၶႄႇၵေႃႈ တေပိုတ်ႇၾႆးၶဵဝ်ပၼ် ႁႂ်ႈဢမေႇရိၵႃႇၼႆႉ သင်ႇသွၼ်ဢီႇရၢၼ်းထႅင်ႈၵမ်းၼိုင်ႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ပေႃးဝႃႈ ဢမေႇရိၵႃႇၼႆႉ မၼ်းတေမၢင်ႇဢီႇရၢၼ်းတႄႉတႄႉၼႆ ပေႃးဝႃႈ ၶႄႇၶဝ်ႈမႃးၸိမ် မၼ်းၵေႃႈ တေယဵၼ်းပဵၼ်မႁႃႇဢမ်းၼၢတ်ႈ တင်းသွင်မိူင်းၼႆႉ လႆႈၽိတ်းၵၼ်ၵႂႃႇ။ ၸင်ႇဝႃႈ မိူဝ်ႈလဵဝ်ၼႆႉ ၶႄႇၵေႃႈ ပႆႇၶဝ်ႈမႃးၸိမ်တႄႉတႄႉ၊ ၶႄႇၵေႃႈ လၢတ်ႈဝႃႈ ဢဝ်ငဝ်းလၢႆးလီ ဢုပ်ႇၵၼ်လႄႈ ဢဝ်ငဝ်းလၢႆးလီႁႂ်ႈလႄႈ ၵိုတ်းပၢင်တိုၵ်းၵႂႃႇလႄႈ ဢဝ်လွၵ်းလၢႆးၵၢၼ် ဢုပ်ႇဢူဝ်းၵၼ်လႄႈၼႆ။ ၽွၼ်းႁၢႆႉၸႃႉယူႇ လွင်ႈဢၼ်ဢီႇရၢၼ်းႁဵတ်းသၢင်ႈၼႆႉၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၼႆႉ လိူဝ်သေၵုမ်းၵမ် ယႃႇပေႁႂ်ႈႁိူဝ်းတၢင်ႇၼမ်ႉမၼ်းလႅၼ်ႈဢွၵ်ႇ လၢႆလၢႆမိူင်းလႅၼ်ႈဢွၵ်ႇၼၼ်ႉၼႆႉ မၼ်းၵေႃႈၵုမ်းၵမ်ဝႆႉတီႈၼႆႈ ဢမ်ႇၵႃးၼႆ မိူဝ်ႈလဵဝ်ၼႆႉ မၼ်းဝႃႈႁိုဝ်လႃႇၼႆ သၢႆၶေႇပိူၼ်ႇ ဢၼ်လႅၼ်ႈမႃးတႂ်ႈၼမ်ႉပၢင်ႇလၢႆႇၶွင်ဢီႇရၢၼ်းၼႆႉ တီႈပၢင်ႇလၢႆႇႁေႃးမုတ်ႉၼႆႉ ဢီႇရၢၼ်းတေၵဵပ်းၵိၼ်ၶွၼ်ႇမၼ်းၼႆ ၶဝ်ဝႃႈၼေႃႈ။ မိူၼ်ၸိူင်ႉဝႃႈ သၢႆၼႅတ်ႉ သၢႆသင်ၵူႈၸိူဝ်ႉၵူႈလွင်ႈၶႃႈၼေႃႈ ဢၼ်ၶဝ်ႈမႃးတီႈၼႆႈၼႃႇ ဢီႇရၢၼ်းဝႃႈတေၵုမ်းၵမ်လႆႈထႅင်ႈ။ ၵမ်းၼႆႉ ႁိူဝ်းဢၼ်တေလႅၼ်ႈမႃးၼႂ်းပၢင်ႇလၢႆႇႁေႃးမုတ်ႉၼႆႉၵေႃႈ တေၵဵပ်းၵိၼ်ၶွၼ်ႇမၼ်း ၵေႃႈၶႄႇတေဢမ်ႇႁၼ်လီၶႃႈတီႈၼၼ်ႈၼေႃႈ။ ၶႄႇတေလၢတ်ႈဝႃႈ ဢၼ်ၼၼ်ႉတႄႉ တေဢမ်ႇလႆႈၼႃႇ။ ပေႃးဝႃႈၶႄႇပၼ်ဢီႇရၢၼ်းႁဵတ်း ၵမ်းၼႆႉ မိူၼ်ၸိူင်ႉၼင်ႇ ဢိၼ်းတီးယႃးၶဝ်ၼႆႉ သိင်ႇၵႃႇပူဝ်ႇၶဝ်ၼႆႉ ဢိၼ်ႇတူဝ်ႇၼီးသျႃးၶဝ်ၼႆႉ မႃႇလေးသျႃးၶဝ်ၼႆႉ ပႃးတင်းထႆးၼေႃႈ တီႈဢၼ်လတ်းၽၢၼ်ႇၼႃႈၼမ်ႉၵၼ်ၼၼ်ႉ မၼ်းၵေႃႈတေယွၼ်းၵဵပ်းၵိၼ်ၶွၼ်ႇၵူႈမိူင်းမိူင်းဢႃႈ။ မိူၼ်ၸိူင်ႉၼင်ႇ ဢိၼ်းတီးယႃးၵေႃႈ သွင်ႈၶႅပ်ႈမႃႇလႃႇၵႃႇၼႆႉၼေႃႈ၊ မိူၼ်ၸိူင်ႉဝႃႈ သိင်ႇၵႃႇပူဝ်ႇၶဝ်ဝႃႈ ၸိူင်ႉၼႆ လၢႆလၢႆမိူင်းဢႃႈၼေႃႈ။ မိူၼ် ပေႃးပၼ်ဢီႇရၢၼ်းၵဵပ်းၵိၼ် ၶႄႇၵေႃႈ သမ်ႉတေလႆႈၸၢႆႇထႅင်ႈ။ တႄႇဝႃႈ ၶႄႇၼႆႉ ဢမ်ႇႁၼ်လီတီႈၼႆႈၶႃႈၼေႃႈ၊ လွင်ႈဝႃႈ ဢီႇရၢၼ်းတေၵဵပ်းၵိၼ်ၶွၼ်ႇ ၼႂ်းၼႃႈၼမ်ႉပၢင်ႇလၢႆႇႁေႃးမုတ်ႉၼႆႉ ဢၼ်ၼႆႉ ၶႄႇၵေႃႈဢမ်ႇႁၼ်လီ။ ဢမ်ႇမီးမိူင်းလႂ်တီႈတေႁၼ်လီ။ တွၼ်ႈၼင်ႇ ဢူဝ်ႇမၢၼ်ႇၼႆႉ ၶဝ်ၸပ်းၵၼ် ဢီႇရၢၼ်းလၢတ်ႈဝႃႈ ဢူဝ်ႇမၢၼ်ႇၵေႃႈလႆႈၵိၼ် ႁဝ်းၵေႃႈလႆႈၵိၼ် ႁဝ်းတေယွၼ်းၵဵပ်းတီႈၼႆႈ သုၼ်ႇၼိုင်ႈပၼ်ဢူဝ်ႇမၢၼ်ႇ သုၼ်ႇၼိုင်ႈပၼ်ဢီႇရၢၼ်းၼႆႉ ၵေႃႈ ဢူဝ်ႇမၢၼ်ႇၼႆႉ ဢမ်ႇယွမ်းႁပ်ႉၶႃႈၼေႃႈ။ ႁဝ်းတေဢမ်ႇၵဵပ်းၵိၼ်။ ၵမ်းၼႆႉ မိူၼ်ၸိူင်ႉၼင်ႇ သိင်ႇၵႃႇပူဝ်ႇ ၸိူဝ်းၼႆႉၵေႃႈ လၢတ်ႈၵမ်းသိုဝ်ႈဝႃႈ ႁဝ်းဢမ်ႇမီးဝၼ်းတႃႇတေၸၢႆႇပၼ် ပၢင်ႇလၢႆႇၼႆႉ ဢမ်ႇမီးၽႂ်ပဵၼ်ၸဝ်ႈၶွင်ၼေႃႈ။ ပိူၼ်ႈၸင်ႇဝႃႈ ၼႃႈၼမ်ႉပၢင်ႇလၢႆႇ ဢၼ်ပဵၼ်ၶွင်ၽႂ်ၶွင်မၼ်းတႄႉ မၼ်းတိုၼ်းၶိတ်ႇသဵၼ်ႈမၼ်းဝႆႉၼၼ်ႉၶႃႈၼေႃႈ။ ၵူၺ်းၵႃႈ မၼ်းတေလုၵ်ႉသေ ၶဝ်ဝႃႈ 200 မၢႆးထလေးၼႆႉ လုၵ်ႉဢဝ်တီႈ လႅၼ်ပၢင်ႇလၢႆႇႁဝ်း ထိုင်တီႈၼႆႈဢႃႈ ဢွၵ်ႇၵႂႃႇထႅင်ႈ 200 လၵ်းမၢႆး ၼၼ်ႉၵေႃႈ တိုၵ်ႉပဵၼ် ၶဝ်ဝႃႈ ဢၢင်ႈၵမ်ႇမသိတ်ႉၼေႃႈ။ တိုၵ်ႉပဵၼ် ပေႃးပဵၼ်မိူင်းတႆးၵေႃႈ တေလႆႈတႅၵ်ႈငၢႆႈငၢႆႈဝႃႈ မိူၼ်ၸိူင်ႉၼင်ႇ ၼႃးႁဝ်းၼႆႉ မၼ်းထိုင်တီႈၼႆႈဢႃႈ၊ ႁူဝ်ၼႃးႁဝ်း တီႈၼႃးမၼ်းထိုင်တီႈၼႆႈဢႃႈ၊ လႅၼ်ၼႃးထိုင်တီႈၼႆႈ။ ၵူၺ်းၵႃႈ တီႈႁဝ်းပႆႇလႆႈမႄး ပႆႇလႆႈၶႂၢၵ်ႈ မၼ်းတိုၵ်ႉယူႇသိမ်းႁူဝ်ႁဝ်း ယူႇၼႂ်းႁူဝ်ႁဝ်း ၵေႃႈတိုၵ်ႉပဵၼ်ၼႃးႁဝ်းယူႇ ပဵၼ်ၵၢၼ်ၵၢၵ်ႈႁဝ်းယူႇ။ ၵမ်းၼႆႉ လုၵ်ႉဢဝ်တီႈၵၢၼ်ၵၢၵ်ႈၼႃးၵႂႃႇ ဢွၵ်ႇၵႂႃႇတၢင်းၼွၵ်ႈ ၵေႃႈတိုၵ်ႉပဵၼ်သုၼ်ႇၶွင်ႁဝ်းယူႇသုၼ်ႇၼိုင်ႈ။ သင်ဝႃႈႁဝ်းၶႂ်ႈၶႂၢၵ်ႈမႄးၵႂႃႇထႅင်ႈၵေႃႈယင်းလႆႈ။ ၼႆႉၶႃႈယူႇၼႂ်းတႅင်းၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၼမ်ႉပၢင်ႇလၢႆႇၼႆႉၵေႃႈ တေပဵၼ်ၸိူင်ႉၼၼ်။ ဢမ်ႇဝႃႈပၢင်ႇလၢႆႇၵေႃႈယဝ်ႉ ၵၢင်ႁၢဝ်ၵေႃႈယဝ်ႉ ၼိူဝ်လိၼ်ၵေႃႈယဝ်ႉ မၼ်းမီးၸဝ်ႈၶွင်မူတ်းၶႃႈၼေႃႈ။ ပေႃးတူၺ်းၼႂ်းၼမ်ႉပၢင်ႇလၢႆႇၼႆႉ ၵႂၢင်ႈယႂ်ႇၼႃႇၼေႃႈ။ ၵူၺ်းၵႃႈ မၼ်းမီးၸဝ်ႈၶွင်ဢႃႈ။ ၼင်ႇၸိူင်ႉၼႂ်းၼႃႈၼမ်ႉပၢင်ႇလၢႆႇတီႈၼႆႈၼႆႉ မၼ်းပဵၼ်လႅၼ်ပၢင်ႇလၢႆႇမိူင်းႁဝ်းယဝ်ႉၼႆႉ ပိူၼ်ႈၵေႃႈတေဢဝ်ႁိူဝ်းပိူၼ်ႈၼႆႉ သိုၵ်းဝႆႉၵမ်းလဵဝ်ၼႃႇ။ ၼင်ႇႁိုဝ် ၽူႈၶဵၼ်တေမႃး ပိူၼ်ႈႁွင်ႉဝႃႈ ဢဝ်ႁိူဝ်းၸွပ်ႇသွၵ်ႈၼႆႉ ပိူၼ်ႈတေမီးၵူႈမိူင်းၶႃႈၼေႃႈ။ မိူၼ်ၸိူင်ႉမိူင်းႁူမ်ႈတုမ်တူဝ်ၼႆႉၵေႃႈမီးယူႇၼႃႇ။ ပၢင်ႇလၢႆႇႁဝ်းၼႆႉ တိတ်းၸပ်းမႃႇလေးသျႃးၼႆႉ တိတ်းၸပ်းထႆးၼႆႉ တိတ်းၸပ်းသိင်ႇၵႃႇပူဝ်ႇၼႆႉ ၼၼ်ႉၵေႃႈ မၢၼ်ႈၵေႃႈ ၵႆႉလႆႈမီးယူႇ လႅၼ်ႁိူဝ်းၼႃႇၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈႁဝ်းဢမ်ႇမီးၵူၼ်းၶွင်ႁဝ်း ယူႇၵႆႉဢဝ်ႁိူဝ်းလႅၼ်ၼႆႉ ဢဝ်သိုၵ်းႁဝ်းလဵပ်ႈလႄႇတူၺ်းၼႆႉ မၼ်းတေမီးတၢင်ႇမိူင်း ၶဝ်ႈမႃးႁႃပႃၼႂ်းပၢင်ႇလၢႆႇႁဝ်းၼႆႉ ၶဝ်ႈမႃးႁႃသတ်းၼမ်ႉၼႂ်းပၢင်ႇလၢႆႇႁဝ်းၼႆႉ မၼ်းတေမီးၶႃႈၼႃႇ။ မိူၼ်ၸိူင်ႉထႆးလႄႈမၢၼ်ႈၼႆႉၵေႃႈ မီးပၼ်ႁႃၼႃႇ ၶဝ်ဝႃႈ ၵူၼ်းမိူင်းထႆးမိူဝ်းဢဝ်ပႃၼႂ်းပၢင်ႇလၢႆႇမၢၼ်ႈဝႃႈ မၢၼ်ႈၺွပ်းဢႃႈ တီႈၼႆႈၵေႃႈ ၵႆႉမီးၶၢဝ်ႇၶႃႈၼႃႇ။ ၵေႃႈၼႆ မၢၼ်ႈလုၵ်ႉလမ်ႉၼႃႈၼမ်ႉပၢင်ႇလၢႆႇထႆးမႃးဝႃႈ ထႆးၺွပ်းဝႃႈ မၼ်းတေမီးဝႆႉၶႃႈၼေႃႈ။ လွင်ႈဝႃႈ ၼႂ်းၵမ်ႇၽႃႇလုမ်ႈၾႃႉၼႆႉ ဢၼ်ပဵၼ်မိူင်းၵွၼ်းၶေႃၼၼ်ႉ ၼိူဝ်ၵၢင်ႁၢဝ်ၼႆႉၵေႃႈ မၼ်းပဵၼ်ၶွင်သုၼ်ႇမိူင်းၼၼ်ႉ။ သင်ဝႃႈမိူင်းလႂ်တေမိၼ်မႃးၼိူဝ်ၵၢင်ႁၢဝ် တီႈပဵၼ်သုၼ်ႇၶွင်မိူင်းႁဝ်းၼၼ်ႉၼႆႉ မိူင်းလုၵ်ႈၼၼ်ႉ တေလႆႈယွၼ်းဢၶႂၢင်ႉၼေႃႈ။ သင်ဝႃႈမႃးၼႆႉ မၼ်းတေမႃးလႆႈ ၶိူင်ႈမိၼ်ၵၢၼ်ၵႃႉၶၢႆ တေႃႉသူင်ႇၵူၼ်းၵူၺ်း ၶွင်ဝႃႈ ၵၢၼ်မိၼ်ၽၼိတ်ႉၼႃႇၶႃႈၼေႃႈ။ မၼ်းၸိူင်ႉဝႃႈ ဢၼ်ၵဵဝ်ႇၵပ်းလွင်ႈၵၢၼ်ၵႃႉၵၢၼ်ၶၢႆၼႆႉ ဢၼ်တၢင်ႇၵူၼ်းမိူင်းတႆး မိူင်းၼိူဝ် မိူင်းၸၢၼ်းၼႆႉ ၶဝ်လႄႇၵၼ်ၸူးၵၼ်ၼႆႉ ဢၼ်ၸိူဝ်းၼႆႉၵေႃႈ တေမႃးလႆႈဢႃႈ။ ၵူၺ်းၵႃႈ မၼ်းတေမီးသဵၼ်ႈတၢင်းဝႆႉ သဵၼ်ႈတၢင်းမၼ်း။ ၵမ်းၼႆႉ သဵၼ်ႈတၢင်းၼႆႉ တႄႉတႄႉၼႆႉ ၼႂ်းလုမ်ႈၾႃႉၼႆႉ သဵၼ်ႈတၢင်းၵၢင်ႁၢဝ်ၼႆႉ မၼ်းမီးမူတ်းယဝ်ႉၶႃႈၼေႃႈ ဝႃႈ ၶိူင်ႈမိၼ်လမ်းၼႆႉ မိူင်းၼႆႉ မၼ်းမိၼ်သဵၼ်ႈတၢင်းဢၼ်လႂ် ၶဝ်ႁွင်ႉဝႃႈ ၵွင်ႇတမ်ၼႆႉ မၼ်းတေမီးဝႆႉ ဢွၵ်းဢေႃၶွင်မၼ်းၼၼ်ႉ မၼ်းတေမီးဝႆႉတီႈတူဝ်ၶိူင်ႈမိၼ်ၶဝ်ၼေႃႈ။ ယဝ်ႉၵေႃႈ သူင်ႇမႃးပၼ်တီႈၶွမ်ႇပိဝ်ႇတိူဝ်ႇၶဝ် တီႈၽႅၼ်ႇတီႈတၢင်းၵၢင်ႁၢဝ်ၶဝ်ၼၼ်ႉၶႃႈၼေႃႈ။ ၵူႈမိူင်းတေမီးမူတ်းၶႃႈၼေႃႈ။ တေမီးၸိူင်ႉဝႃႈ ၶိူင်ႈမိၼ်လမ်းၼႆႉ မၼ်းဢွၵ်ႇတၢင်းၵႂႃႇယဝ်ႉ ႁၢႆလၢႆၵႂႃႇၸိူင်ႉၼႆၼႆႉ မၼ်းႁၢႆလၢႆၵႂႃႇတီႈလႂ်ၼႆ ၶဝ်တေၸွမ်းၶႆႈလႆႈတီႈၼၼ်ႈၼေႃႈ။ ၵႆႉလႆႈမီးၼႃႇ မၼ်းဢွၵ်ႇသဵၼ်ႈတၢင်းၵႂႃႇဝႃႈ ပေႃးဢွၵ်ႇသဵၼ်ႈတၢင်းၵႂႃႇဝႃႈ မၼ်းၸင်ႇၵူၼ်းတေၼင်ႈၼႃႈၶွမ်ႇပိဝ်ႇတိူဝ်ႇတူၺ်းၵေႃႈ မၼ်းႁၼ်ဢဝ်ၼေႃႈ ဝႃႈၶိူင်ႈမိၼ်ၼႆႉ မၼ်းၵႂႃႇတီႈလႂ်။ တႄႇဝႃႈ ၼိူဝ်ၵၢင်ႁၢဝ်ၼႆႉ မၼ်းမီးၸဝ်ႈၶွင်မူတ်းၼေႃႈ။ ပေႃးတႆးႁဝ်းတႄႉ တေဝူၼ်ႉဝႃႈ ပဵၼ်ၶွင်ၶုၼ်သိၵျႃး မၼ်းပဵၼ်မိူင်းၼိၵ်ႈပၢၼ်ႇ တႆးႁဝ်းၵေႃႈ မၼ်းတေႁၼ်ဝူၼ်ႉပဵၼ်ၸိူင်ႉၼၼ်ၵူၺ်း။ တႄႉတႄႉမၼ်းၼႆႉ မၼ်းမီးၸဝ်ႈၶွင် ၸိူင်ႉဝႃႈ ၶိူင်ႈမိၼ် မၼ်းၸိူင်ႉဝႃႈ ၵဵဝ်ႇၶွင်ႈလွင်ႈၶိူင်ႈမိၼ်တိုၵ်းၼေႃႈ ၶဝ်ဝႃႈၼႃႇ ဝႃႈၵဵဝ်ႇၶွင်ႈလွင်ႈၶိူင်ႈမိၼ်သိုၵ်းၼၼ်ႉၼႆႉ မိၼ်ၶဝ်ႈမႃးလႄႈ ဢမ်ႇလႆႈၶႂၢင်ႉၼႆႉ မိူင်းလုၵ်ႈၼၼ်ႉ မီးသုၼ်ႇတႃႇတေယိုဝ်းလႆႈၼေႃႈ။ မိူၼ်ၸိူင်ႉမိူင်းမၢၼ်ႈၼႆႉ ၵႆႉလႄႇဢဝ်ၶိူင်ႈမိၼ်မၼ်းမႃး ပူၼ်ႉပႅၼ်ၵၢင်ႁၢဝ်ၶွင်ထႆး ၵေႃႈထႆးၼႆႉဢမ်ႇယိုဝ်းၼေႃႈ ထႆးၼႆႉဢမ်ႇယိုဝ်းတူၵ်း။ ထႆးၵေႃႈတေယိုဝ်းလွၵ်ႇႁႄ ၵေႃႈၸႅင်ႈတိူၼ်းၵႂႃႇတီႈသိုၵ်းမၢၼ်ႈဝႃႈ ၶိူင်ႈမိၼ်သူလုၵ်ႉလၢမ်းမႃးၼႂ်းၼႃႈၾႃႉႁဝ်းယဝ်ႉ ၼႃႈၵၢင်ႁၢဝ်ယဝ်ႉ မၢၼ်ႈၵေႃႈတေၶိုၼ်းဢွၵ်ႇၵႂႃႇၶိုၼ်းၼိုင်ႈၵူၺ်း။ ၵူၺ်းၵႃႈ ပေႃးပဵၼ်တၢင်ႇမိူင်း တီႈမၼ်းလႆႈၶႃႈၼေႃႈ မိူၼ်ၸိူင်ႉၼင်ႇ မၼ်းတေဢမ်ႇတၼ်းပိူၼ်ႈၼၼ်ႉၶႃႈၼေႃႈ။ ယွၼ်ႉမိူဝ်ႈၼႆႉ ၶႂ်ႈတႆးႁဝ်းၼႆႉ မိုၼ်းႁူမိုၼ်းတႃၵႂၢင်ႈၵႂၢင်ႈၼေႃႈ တူၺ်းၵႆၵႆ ဝူၼ်ႉယၢဝ်းယၢဝ်း ပိူၼ်ႈပဵၼ်ၵူၼ်း ႁဝ်းပဵၼ်ၵူၼ်းၼႆႉ ႁႂ်ႈတႆးႁဝ်းဝူၼ်ႉၼေႃႈ လုၵ်ႈလၢၼ်တႆးႁဝ်းၶႃႈ ၵူၼ်းၼုမ်ႇတႆးႁဝ်းၶႃႈ ၸိူဝ်းၼႆႉၵေႃႈ ႁႂ်ႈလဵပ်ႈႁဵၼ်းၵၢၼ်မိူင်းၼွၵ်ႈမိူင်းၼမ်ၼမ်ၼေႃႈ။ ၵၢၼ်မိူင်းၼႂ်းမိူင်းသေဢမ်ႇဝႃႈၶႃႈၼေႃႈ ၼွၵ်ႈမိူင်းၼႆႉတႄႉ မၼ်းလမ်ႇလွင်ႈၼေႃႈ ပိူၼ်ႈယူႇၵိၼ်ၸိူင်ႉပိူၼ်ႈ ၶီႈမၼ်းၼႆႉသင်ယူႇၼႆႉ ႁႂ်ႈလုၵ်ႈလၢၼ်ၵူၼ်းၼေႃႇတႅၼ်းၶိူဝ်းၶႃႈၼႆႉ ပေႃးႁူႉလွင်ႈၼႆႉၼေႃႈ။ ဢမ်ႇဝႃႈတေႁဵတ်းၵၢၼ်မိူင်းၵေႃႈယဝ်ႉ ဢမ်ႇဝႃႈတေႁဵတ်းၵၢၼ်သိုၵ်းၵေႃႈယဝ်ႉ ဢမ်ႇဝႃႈတေႁဵတ်းၵၢၼ်ပၢႆးမၢၵ်ႈမီးၵေႃႈယဝ်ႉ ထုၵ်ႇလီလဵပ်ႈႁဵၼ်းငဝ်းလၢႆးၵၢၼ်မိူင်းၼမ်ၼမ်ၶႃႈၼေႃႈ။